မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းၶႃႈတေၵႂႃႇလႄႇလၢၼ်ႉမေႃႇတေႃႇသၢႆးၶႃႈၼေႃႈ၊ သီႇသႅင်ႇမေႃႇတေႃႇသၢႆးၶႃႈ။ ၶီႇၵႂႃႇမႃးႁူဝ်မူတ်းလူၺ်ႈၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ႁဝ်းၶႃႈထိုင်မႃးတီႈလၢၼ်ႉမေႃႇတေႃႇသၢႆးယဝ်ႉၶႃႈၼေႃႈ။ ၸိုဝ်ႈလၢၼ်ႉႁွင်ႉဝႃႈ သီထႆးယူၼ်းၼႆၶႃႈဢေႃႈ၊ ယူႇတၢင်းထႅဝ်သၢမ်လူင်ၼႆႉၶႃႈ။ ตัวใหม่ล่าสุด สีใหม่ล่าสุดเลยนะ ၶႃႈ မီးဢိၵ်ႇၶႃႈ။ ชอบไหม ဢေႃႈၶႃႈ ပေႃးႁဝ်းၶႃႈတေမႃးဢွၵ်ႇလူတ်ႉ ဢွၵ်ႇမေႃႇတေႃႇသၢႆးၼႆႉ ႁဝ်းၶႃႈလူဝ်ႇလႆႈမီးဢေႇၵသၢၼ်ဢီႈသင်လၢႆလၢႆၼႆၶႃႈၼႃႇၼေႃႈ။ ႁဝ်းၶႃႈလူဝ်ႇလႆႈမီးပၢတ်ႉသပွတ်ႉၶႃႈ၊ ယဝ်ႉၵေႃႈ ใบอนุญาตทำงานၶႃႈ၊ ယဝ်ႉၵေႃႈ ใบขับขี่ၶႃႈၼေႃႈ၊ ယဝ်ႉၵေႃႈ ใบสถานทูตพม่าၶႃႈၼေႃႈ၊ မြန်မာသံရုံးထောက်ခံစာ ၼႆၼၼ်ႉၶႃႈၼႃႇၼေႃႈ။ ၸိူဝ်းႁူႉၵေႃႈတေမီးယဝ်ႉၶႃႈလႄႈၼေႃႈ၊ ၸိူဝ်းဢမ်ႇပႆႇႁူႉၼႆၼၼ်ႉၶႃႈၼေႃႈ။ တီႈဢၼ်ႁဝ်းၵႂႃႇလႆႈမႃးမိူဝ်ႈၼႆႉၶႃႈၼေႃႈ၊ ပိူၼ်ႈတႃႇတေဢွၵ်ႇထရိပ်ႉၶႃႈၼေႃႈ၊ တေလႆႈဢွၵ်ႇ ဢမ်ႇလႆႈဢွၵ်ႇၼၼ်ႉတႄႉၵေႃႈ ဢမ်ႇႁူႉမိူၼ်ၵၼ်ၶႃႈ။ MT15 ပီ 2022 ၶႃႈ၊ ႁႅင်းပိတ်ႉ 155 ၶႃႈၼေႃႈ။ ထဝ်ႈတီႈၶႃႈႁူႉမႃး ၶေႃႈမုၼ်းမၼ်းၶႃႈၼေႃႈ၊ ႁႂ်ႈၶႃႈႁူႉတႄႉတႄႉၵေႃႈ ၶႃႈၵေႃႈဢမ်ႇပေႃးႁူႉမိူၼ်ၵၼ်ၶႃႈ။ ၼႆႉ ထဝ်ႈတီႈႁဝ်းၶႃႈရီႇဝိဝ်းလႆႈ ထၢမ်ပဵၼ်ၶလိပ်ႉလႆႈၼႆၵေႃႈ တေႁဵတ်းပဵၼ်ၶလိပ်ႉမႃးၵူႈလွင်ႈလွင်ႈၼႆၶႃႈၼေႃႈ။ ပုၼ်ႈတႃႇပီႈၼွင်ႉတႆးႁဝ်းၶႃႈ ၵေႃႉလႂ်သေဢမ်ႇဝႃႈၼၼ်ႉၶႃႈၼႃႇၼေႃႈ၊ ပေႃးဝႃႈၶႂ်ႈဢွၵ်ႇမေႃႇတေႃႇသၢႆးၼႆၵေႃႈ မိူၼ်ဝႃႈ ႁဝ်းတွင်ႈၵၢၼ်ပၢတ်ႇဢီႈသင် ႁဝ်းတွင်ႈၵၢၼ်ဢေႇၵသၢၼ်ဢီႈသင်ၼႆၼၼ်ႉၶႃႈၼႃႇၼေႃႈ။ ၸိူဝ်းဢမ်ႇပႆႇႁူႉၵေႃႈတေမီး၊ ၸိူဝ်းဢၼ်ႁူႉယဝ်ႉၵေႃႈတေမီးၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ႁဝ်းၶႃႈလႆႈၶွင်ထႅမ်မႃး တေပဵၼ်သိူဝ်ႈၶႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ်ၽႃႈၶုမ်းမေႃႇတေႃႇသၢႆးၶႃႈၼေႃႈ။ ယဝ်ႉၵေႃႈ တေပဵၼ်မူၵ်ႇၼိုင်ႈဝႂ်ၶႃႈ။ ၼႆႉၶႃႈၼေႃႈ ပီႈၼွင်ႉ ၶွင်ထႅမ်ၵေႃႈ တေလႆႈမႃးၼႆႉၶႃႈ။ တူဝ်လူတ်ႉ ရႃးၶႃးတူဝ်လူတ်ႉၶႃႈၼေႃႈ ၵႃႈၶၼ်မၼ်းယူႇတီႈ 101,000 ဝၢတ်ႇၶႃႈၼေႃႈ။ လႄႈၵေႃႈ လူမ်ႈၵႃႈပရၵၼ်ဢီႈသင်ၵေႃႈ ႁဝ်းဢမ်ႇဝႃႈယဝ်ႉၶႃႈၼေႃႈ။ ရႃးၶႃးတူဝ်ၶိူင်ႈမေႃႇတေႃႇသၢႆးၼႆႉ တေယူႇတီႈ 101,000 ဝၢတ်ႇၶႃႈ။ ၶႃႈ ၼႆႉၶႃႈ ၼႆႉၶႃႈ တူဝ်လူတ်ႉလေႃႇထႄႉၶႃႈၼေႃႈ၊ ၵႂၢမ်းလေႃႇၵႂၢမ်းထႄႉယူႇၼႂ်းတူဝ်ၶႃႈ။ မႃးရီႇဝိဝ်းလဵၼ်ႈလဵၼ်ႈၶႃႈၼေႃႈ။ ၶႂ်ႈမႃးလၢတ်ႈၼႄ ပေႃးဝႃႈႁဝ်းၶႃႈႁဵတ်းၶျွင်ႈယူႇထုပ်ႉၼႆလႄႈၵေႃႈ ၶႂ်ႈမႃးရီႇဝိဝ်းၼႄၶႃႈ။ ပဵၼ် MT15 ပီ 2022 ၶႃႈ။ မႂ်ႇလႃႈသုတ်းၶႃႈၼေႃႈ သီတမ်ၶႃႈ။ တင်းမူတ်းမူတ်း တေမီးယူႇသၢမ်သီၶႃႈၼေႃႈ။ ရုၼ်ႈၼႆႉ တေမီးယူႇသၢမ်သီ သီထဝ်း တပ်ႉသီၶဵဝ်ၶႃႈၼေႃႈ လေႃႉမႅၵ်ႉသီၶဵဝ်ၶႃႈ။ ယဝ်ႉၵေႃႈ တေမီးသီၼမ်ႉငိုၼ်းၶႃႈၼေႃႈ လေႃႉမႅၵ်ႉတပ်ႉလူၺ်ႈသီၼမ်ႉငိုၼ်းၶႃႈ။ သီသူမ်ႈၼေႃႈ ၼေႃႈ သီသူမ်ႈၸႂ်ႈပႃႇ။ တေမီးသီသူမ်ႈ ၼႆႉၵေႃႈ တေပဵၼ်သီတမ်ၶႃႈ။ ဢေႃႈၶႃႈ ပုၼ်ႈတႃႇမိူဝ်ႈၼႆႉတႄႉၵေႃႈ မီးတၼ်းၼႆႉၵူၺ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ဢူၺ်းၵေႃႉပီႈၼွင်ႉႁဝ်းၶႃႈတင်းသဵင်ႈၶႃႈ။ ၶျေႃႇ ဢေႃႈ လိုမ်း ၼႆႉၵေႃႈ ပေႃးႁဝ်းၶႃႈသိုဝ်ႉမႃးမႂ်ႇမႂ်ႇၵေႃႈ လႆႈဢဝ် တွၵ်ႇမႆႉမႃးၵွင်ႉဝႆႉၶႃႈၼေႃႈ မႃးလူႇဝႆႉၶႃႈ။ ပေႃးႁဝ်းၵႂႃႇတႃႈပႆတၢင်းၼႆၵေႃႈ တေလႆႈပွတ်ႇၽႆးၼႆၶႃႈၼေႃႈ။ ယဝ်ႉၵေႃႈ တီႈဢၼ်ႁဝ်းၶႃႈၼပ်ႉထိုဝ်လိူဝ်သေပိူၼ်ႈၶႃႈ ပဵၼ်ၽြႃးၸဝ်ႈပူႇ တၢင်းမိူင်းႁဝ်းၶႃႈၼေႃႈ ၽြႃးၸဝ်ႈပူႇ ၸဝ်ႈဝၢၼ်ႈၸဝ်ႈမိူင်းႁဝ်းၶႃႈ ပဵၼ်ဢၼ်ႁဝ်းၶႃႈၼပ်ႉထိုဝ်ၼႆၶႃႈၼေႃႈ။ ႁဝ်းၵေႃႈတေမႃးမတ်ႉဝႆႉႁဵတ်းၼႆၶႃႈ။ ဢေႃႈၶႃႈ တင်းမူတ်းတင်းသဵင်ႈၵေႃႈ မီးတၼ်းၼႆႉၵူၺ်းၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။